ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ် မႄႈၵပ်းငွၼ်း တွၼ်ႈၽူႈလူၶႃႈ ပုၵ်ႈ 2/6 ၶႃႈၼေႃႈ။ ဢေႃႈၶႃႈ ၵၢၼ်သွၼ်သွင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး မၼ်းၵေႃႈ ၵမ်းသွင်ၵမ်း တႃႇႁႂ်ႈပီႈၼွင်ႉတႆးၶဝ် လႆႈလႆႈႁူႉ တေလႆႈမေႃၵႂႃႇ ၸွမ်းၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပၼ်ႁႅင်းၵၼ် ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ တဵၵ်းၵေႃႉၼႆႉႁႃသွင်ၵေႃႉ တဵၵ်းသွင်ၵေႃႉ တဵၵ်းႁႃသီႇၵေႃႉ ႁႃႈၵေႃႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈသွၼ် ၵၢၼ်သွၼ်သွင်ၶႃႈၼေႃႈ။ မႃး ဢေႃႈၶႃႈ ဝ ၼင်ႇၵႃႈၵႅၼ်ႇ ၸမ်ႈၼႃႈ ဝီး၊ ႁ ဢႃ ၸမ်ႈၼႃႈ ႁႃး၊ ဝီးႁႃး။ လ ၼင်ႇၵႃႈၵႅၼ်ႇ လီ၊ ဝီးႁႃးလီ။ ၼ ဢႃ ယၵ်း ၼႃႇ၊ ဝီးႁႃးလီၼႃႇ။ ပ ၼင်ႇၵႃႈၵႅၼ်ႇ ၸမ်ႈ ပီး၊ ၵ ဢႃ ယၵ်း ၵႃႇ၊ ပီးၵႃႇ။ ဝ ဢႃ ၸမ်ႈတႂ်ႈ ဝ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ ဝီႉ၊ ပီးၵႃႇဝီႉ။ ဝ ဢႃ ယၵ်းၸမ်ႈ ဝႃႈ၊ ပီးၵႃႇဝီႉဝႃႈ။ မ ၼင်ႇၵႃႈၵႅၼ်ႇ ၸမ်ႈၼႃႈ မီး၊ တ ၼင်ႇၵႃႈၵႅၼ်ႇ ၸမ်ႈ တီႈ၊ မီးတီႈ။ ပ ဢႃ ယၵ်းၸမ်ႈ ပႃး၊ မီးတီႈပႃး။ ထ ၼင်ႇၵႃႈၵႅၼ်ႇ ၸမ်ႈၼႃႈ ထီး၊ မီးတီႈပႃးထီး။ ပ ၼင်ႇၵႃႈၵႅၼ်ႇ ယၵ်း ပီႇ၊ ၵ ဢႃ ယၵ်းၸမ်ႈ ၵႃး၊ ပီႇၵႃး။ ၼ ဢႃ ယၵ်း ၼႃႇ၊ ၼ ဢႃ ယၵ်း ၼႃႇ၊ ပီႇၵႃးၼႃႇၼႃႇ။ ယ ဢႃ ယၵ်း ယႃႇ၊ လ ဢႃ ယၵ်းၸမ်ႈ လႃး၊ ယႃႇလႃး။ လ ၼင်ႇၵႃႈၵႅၼ်ႇ လီ၊ ဝ ဢႃ ယၵ်းၸမ်ႈ ဝႃႈ၊ ယႃႇလႃးလီဝႃႈ။ ဝီးႁႃးလီၼႃႇ၊ ပီႇၵႃႇဝီႉဝႃႈ၊ မီးတီႈပႃးထီး၊ ပီႇၵႃးၼႃႇၼႃႇ၊ ယႃႇလႃးလီဝႃႈ။ ဢေႃႈၶႃႈ လူငဝ်းၼင်ႇၵမ်းၶႃႈၼေႃႈ။ ဝ ၼင်ႇၵႃႈၵႅၼ်ႇ ၸမ်ႈၼႃႈ ဝီး၊ ႁ ဢႃ ၸမ်ႈၼႃႈ ႁႃး၊ ဝီးႁႃး။ လ ၼင်ႇၵႃႈၵႅၼ်ႇ လီ၊ ၼ ဢႃ ယၵ်း ၼႃႇ၊ ဝီးႁႃးလီၼႃႇ။ ပ ၼင်ႇၵႃႈၵႅၼ်ႇ ၸမ်ႈ ပီး၊ ၵ ဢႃ ယၵ်း ၵႃႇ၊ ဝ ၼင်ႇၵႃႈၵႅၼ်ႇ ၸမ်ႈတႂ်ႈ ဝီႉ၊ ဝ ဢႃ ယၵ်းၸမ်ႈ ဝႃႈ၊ ပီႇၵႃႇဝီႉဝႃႈ။ မ ၼင်ႇၵႃႈၵႅၼ်ႇ ၸမ်ႈၼႃႈ မီး၊ တ ၼင်ႇၵႃႈၵႅၼ်ႇ ၸမ်ႈ တီႈ၊ မီးတီႈ။ ပ ဢႃ ယၵ်းၸမ်ႈ ပႃး၊ ထ ၼင်ႇၵႃႈၵႅၼ်ႇ ၸမ်ႈၼႃႈ ထီး၊ မီးတီႈပႃးထီး။ ပ ၼင်ႇၵႃႈၵႅၼ်ႇ ၸမ်ႈ ပီး၊ ပ ၼင်ႇၵႃႈၵႅၼ်ႇ ယၵ်း ပီႇ၊ ၵ ဢႃ ယၵ်းၸမ်ႈ ၵႃး၊ ပီႇၵႃး။ ၼ ဢႃ ယၵ်း ၼႃႇ၊ ၼ ဢႃ ယၵ်း ၼႃႇ၊ ပီႇၵႃးၼႃႇၼႃႇ။ လ ဢႃ ယၵ်း လႃႇ၊ လ ဢႃ ယၵ်းၸမ်ႈ လႃး၊ ယႃႇလႃး။ လ ၼင်ႇၵႃႈၵႅၼ်ႇ လီ၊ ယႃႇလႃးလီ။ ဝ ဢႃ ယၵ်းၸမ်ႈ ဝႃႈ၊ ယႃႇလႃးလီဝႃႈ။ ဝီးႁႃးလီၼႃႇ၊ ပီႇၵႃႇဝီႉဝႃႈ၊ မီးတီႈပႃးထီး၊ ပီႇၵႃးၼႃႇၼႃႇ၊ ယႃႇလႃးလီဝႃႈ။ ဢေႃႈၶႃႈ လူငဝ်းၼင်ႇၵမ်းၶႃႈၼေႃႈ။ ဝီးႁႃးလီၼႃႇ၊ ပီႇၵႃႇဝီႉဝႃႈ၊ မီးတီႈပႃးထီး၊ ပီႇၵႃးၼႃႇၼႃႇ၊ ယႃႇလႃးလီဝႃႈ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ဝီးႁႃးလီၼႃႇ၊ ပီႇၵႃႇဝီႉဝႃႈ၊ မီးတီႈပႃးထီး၊ ပီႇၵႃးၼႃႇၼႃႇ၊ ယႃႇလႃးလီဝႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး မၼ်းၵေႃႈ ၵမ်းသွင်ၵမ်းၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းတႅမ်ႈ ယႃႇပေလိုမ်းဢၢၼ်ႇ ဢၢၼ်ႇတႅမ်ႈၼမ်ၼမ်ၶႃႈၼေႃႈ။ ဢၢၼ်ႇၼမ်ၼမ်ၶႃႈ တေလႆႈမေႃ တေလႆႈႁူႉ တေလႆႈလႅၼ်ႈၸွမ်းမၼ်း ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။